လၢႆးၸႂ်ႉၶိူင်ႈထတ်းဢွၵ်ႉသီႇၸိၼ်ႇၼႂ်းလိူတ်ႈ ၽွင်းတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်း။ ၵူၼ်းပဵၼ်တၢင်းပဵၼ်ၶူဝ်ႇဝိတ်ႉ-19 ၼႆႉ ပေႃးတၢင်းၼမ်ဢွၵ်ႉသီႇၸိၼ်ႇၼႂ်းလိူတ်ႈယုပ်ႈယွမ်းၼႆ ၸၢင်ႈႁိူဝ်ႉဢူၼ်ႈ ထူၺ်ႈၸႂ်ယၢပ်ႇ ထူၺ်ႈၸႂ်ဢမ်ႇဢိမ်ႇ ၸိူဝ်းၼႆႉၼႆလႄႈ တေလႆႈၸႂ်ႉၶိူင်ႈထတ်းဢွၵ်ႉသီႇၸိၼ်ႇၼႂ်းလိူတ်ႈသေ ထတ်းပၼ်တၢင်းၼမ်ဢွၵ်ႉသီႇၸိၼ်ႇၼႂ်းလိူတ်ႈ။ လၢႆးၸႂ်ႉၶိူင်ႈထတ်းဢွၵ်ႉသီႇၸိၼ်ႇၼႂ်းလိူတ်ႈ။ ၶိူင်ႈထတ်းတေၼႄပၼ် တၢင်းၼမ်ဢွၵ်ႉသီႇၸိၼ်ႇၼႂ်းလိူတ်ႈလႄႈ ၵၢၼ်တွတ်ႇလိူတ်ႈ။ တႃႇၸႂ်ႉၶိူင်ႈထတ်းဢွၵ်ႉသီႇၸိၼ်ႇႁင်းၶေႃၼႆႉ တေလႆႈမီးဢႃႇယု 14 ပီၶိုၼ်ႈၼိူဝ်။ လၢႆးထတ်း တေလႆႈဢဝ်ၶိူင်ႈထတ်း သုပ်းပၼ်တီႈပၢႆႁူဝ်မႄႈမိုဝ်း ဢမ်ႇၼၼ် ၼိဝ်ႉၵၢင် လႄႈ တီႈၼိဝ်ႉမိုဝ်းတၢင်ႇဢၼ်ၵေႃႈလႆႈယူႇ။ ပေႃးသုပ်းၶိူင်ႈထတ်းယဝ်ႉ တဵၵ်းပၼ်တီႈ ပိုတ်ႇပိၵ်ႉ ဢၼ်မီးၼိူဝ်ၶိူင်ႈထတ်းၼၼ်ႉသေ တေလႆႈဝႆႉႁႂ်ႈမိုဝ်းၼိမ်ၼိမ် သုပ်းဝႆႉၶၢဝ်းတၢင်း 30 သႅၵ်ႉၵၢၼ်ႉ ဢမ်ႇၼၼ် 1 မိၼိတ်ႉ သင်သဵၼ်ႈၸိူဝ်းမိူၼ်ႁွၼ်ႇၼမ်ႉၼၼ်ႉ ၼိမ်ယဝ်ႉၼႆ ၸင်ႇၵွႆႈဢၢၼ်ႇၶေႃႈတွပ်ႇ ဢမ်ႇၼၼ် ဢၢၼ်ႇၽွၼ်းပၢင်မၼ်း။ မိူဝ်ႈၽွင်းမိုဝ်းၵတ်း ဢမ်ႇၼၼ် မိုဝ်းယမ်းယူႇၼၼ်ႉ တေဢမ်ႇလႆႈထတ်း။ ၼိဝ်ႉမိုဝ်းဢၼ်ၸဝ်ႈၵဝ်ႇတေထတ်းၼၼ်ႉ တေလႆႈထူႁႂ်ႈမၼ်းဢုၼ်ႇလႄႈႁႅင်ႈ ၵွၼ်ႇတေၸႂ်ႉၶိူင်ႈထတ်း။ သင်ၶေႃႈတွပ်ႇ ဢမ်ႇၼၼ် ၽွၼ်းပၢင်ဢွၵ်ႇမႃးဝႃႈ ဢွၵ်ႉသီႇၸိၼ်ႇၼႂ်းလိူတ်ႈ မီး 90% ဢမ်ႇၼၼ် မီး 90% လူင်းတႂ်ႈၼႆ ပွင်ႇဝႃႈပဵၼ်တၢင်းပဵၼ်ၶူဝ်ႇဝိတ်ႉ-19 ႁၢဝ်ႈႁႅင်းယဝ်ႉၼႆလႄႈ တေလႆႈၵႂႃႇႁူင်းယႃၵမ်းလဵဝ် တႃႇၸႂ်ႉၶိူင်ႈဢွၵ်ႉသီႇၸိၼ်ႇ ၸွႆႈၽိူမ်ႉပၼ်ဢွၵ်ႉသီႇၸိၼ်ႇၼႂ်းလိူတ်ႈ။ သင်ဢွၵ်ႉသီႇၸိၼ်ႇၼႂ်းလိူတ်ႈ မီး 91% ထိုင် 94% ၼႆၸိုင် တေလႆႈသိုပ်ႇထတ်း တီႈဢေႇသုတ်း 1 ဝၼ်းသၢမ်ပွၵ်ႈ လႄႈ ၸႂ်ႉလၢႆးၼွၼ်းဢုပ်ႇပူပ်ႇ တႃႇထူၺ်ႈၸႂ်လႆႈလီ။ ၵူၼ်းၵေႃႉဢၼ်မီးပၢႆးယူႇလီတဵမ်ထူၼ်ႈၼၼ်ႉ တၢင်းၼမ်ဢွၵ်ႉသီႇၸိၼ်ႇၼႂ်းလိူတ်ႈ တေမီး 95% ထိုင် 100%။ ငဝ်းလၢႆးၸိူဝ်းဢၼ်ႁဵတ်းႁႂ်ႈၶေႃႈတွပ်ႇဢွၵ်ႉသီႇၸိၼ်ႇၼႂ်းလိူတ်ႈၽိတ်း၊ ယွမ်ႉသီၵၢပ်ႇၼဵပ်ႉမိုဝ်း၊ သႂ်ႇၵၢပ်ႇၼဵပ်ႉမိုဝ်းပွမ်၊ သမ်းလၢႆးဝႆႉတီႈၼဵပ်ႉမိုဝ်း။ မိူဝ်ႈၽွင်းထတ်းယူႇၼၼ်ႉ ဢမ်ႇယူႇၼိမ်ၼိမ်၊ မီးသၢႆလႅင်းဢၼ်ႁိူဝ်ႈႁႅင်း ထွင်ႇႁိူဝ်ႈသႂ်ႇၼိူဝ်ၶိူင်ႈထတ်း၊ ၺႃးၵွင်ႉၵႃႇပူၼ်ႇမူဝ်ႇၼူဝ်ႇသၢႆႉ၊ မီးတၢင်းပဵၼ်လိူတ်ႈယုပ်ႈယွမ်းလႄႈ တၢင်းပဵၼ်လိူတ်ႈတၢင်ႇမဵဝ်း။ သင်ဢွၵ်ႉသီႇၸိၼ်ႇၼႂ်းလိူတ်ႈ မီး 91% ထိုင် 94% ဢမ်ႇၼၼ် ၸဝ်ႈၵဝ်ႇမီးၽၢင်ႁၢင်ႈထူၺ်ႈၸႂ်ယၢပ်ႇၼႆ တေလႆႈၼွၼ်းဢုပ်ႇပူပ်ႇလႄႈ တမ်းဝၢင်းဝႆႉပၼ်မွၼ်ႁူဝ်ႁႃႈလုၵ်ႈ မိူၼ်ၼင်ႇ တႂ်ႈၵွၵ်းႁူဝ်ၼိုင်ႈလုၵ်ႈ၊ တႂ်ႈဢူၵ်းသွင်လုၵ်ႈ၊ တႂ်ႈၵုမ်ႇၵူၼ်ႈၼိုင်ႈလုၵ်ႈ၊ တႂ်ႈႁူဝ်ၶဝ်ႇၼိုင်ႈလုၵ်ႈ။ ၼင်ႇႁိုဝ်ပေႃးတေထူၺ်ႈၸႂ်လႆႈငၢႆႈၼၼ်ႉ တႂ်ႈတွင်ႉတေလႆႈပဝ်ႇဝႆႉ မွၵ်ႈမိုဝ်းသေၶဝ်ႈလႆႈ၊ တေလႆႈဢဝ်ၵူၼ်းပဵၼ်ၼွၼ်းၽၢင်ႁၢင်ႈသီၵႅင်ႈယဝ်ႉ ၸင်ႇၼွၼ်းဢုပ်ႇပူပ်ႇၼိူဝ်မွၼ်ႁူဝ်။ တေဢမ်ႇလႆႈၼွၼ်းဢုပ်ႇပူပ်ႇ သင်တိုၵ်ႉၵိၼ်ၶဝ်ႈၼမ်ႉတၢင်းၵိၼ်ပႆႇထိုင် 1 ၸူဝ်ႈမူင်း။ ၼိုင်ႈ၊ ၽၵ်းတွၼ်ႈဢွၼ်တၢင်းသုတ်း ႁႂ်ႈၼွၼ်းၶႂၢမ်ႈ 30 ၼႃးထီး။ သွင်၊ ႁႂ်ႈၼွၼ်းၶီႈၵႅင်းၶႂႃ 30 ၼႃးထီး။ သၢမ်၊ ႁႂ်ႈၼင်ႈၵိူင်း 30 ထိုင် 60 တီႇၵရီႇ 30 ၼႃးထီး။ သီႇ၊ ႁႂ်ႈၼွၼ်းၶီႈၵႅင်းသၢႆႉ 30 ၼႃးထီး။ ႁႃႈ၊ ႁႂ်ႈၼွၼ်းၶႂၢမ်ႈပွတ်းၼိုင်ႈ 30 ၼႃးထီး။ ႁူၵ်း၊ ၶၵ်ႉတွၼ်ႈလိုၼ်းသုတ်း ႁႂ်ႈၼွၼ်းၶႂၢမ်ႈ 30 ၼႃးထီး။ ပေႃးယဝ်ႉ တေလႆႈတႄႇၶိုၼ်း ၶၵ်ႉတွၼ်ႈၼိုင်ႈ ထိုင်ၶၵ်ႉတွၼ်ႈႁူၵ်း ႁဵတ်းပိၼ်ႇၵႂႃႇမႃးၸိူင်ႉၼႆ မွၵ်ႈသွင်ထိုင်သၢမ်ပွၵ်ႈ တေၸွႆႈႁဵတ်းႁႂ်ႈထူၺ်ႈၸႂ်လႆႈလီ။ ၽိုၼ်ဢိင် www.who.in, cdc.gov လႄႈ engincare.com။